ဢေႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးဢႃႁၢၼ်သိူမ် ႁႂ်ႈမီးမႃးၼႄႉၼမ်းၼႃႇ။ ၼႆႉၵေႃႈ ဢႃႁၢၼ်သိူမ် ထုၵ်ႇပႃႇပီႇ ပီႇလဵၵ်း ပီႇလဵၵ်း ႁူႉၼေႃႈ ၶႃႈၵေႃႈ ဢေႈ ၵေႃႈ ပေႃးမေႃလႅၼ်ႈလီလႄႈ ပိူၼ်ႈဝႃႈၵေႃႈ ၶႃႈဝႃႈၼၼ်။ ၵေႃႈဝႃႈ ဢၼ်ႁူႉလီလီၼႃႇ တႄႉမၼ်းပဵၼ် ၼႆႉၼႃႇ ผลิตภัณฑ์อาหารเสริม မၼ်းၵေႃႈပဵၼ်ဢႃႁၢၼ်သိူမ် တႃႇႁႂ်ႈၵူၼ်းႁဝ်းယူႇလီၵိၼ်ဝၢၼ်။ မၼ်းမိူၼ်ၼင်ႇၼႆ ၼႆႉမၼ်းတေၵႂႃႇၸွႆႈလႆႈ ၼႂ်းတွင်ႉၼႂ်းသႆႈႁဝ်း ပေႃးႁဝ်းၵိၼ်သင်ၵေႃႈ ၼႆႉၵေႃႈ ၸွႆႈလၢင်ႉပၼ်ႁႅမ်ၵႃး ၸွႆႈလုမ်းလႃးပၼ်သႆႈႁဝ်း ႁႂ်ႈၶႅမ်ႉသဢၢတ်ႇမႂ်ႇလီလႄႈ ႁဝ်း မိူၼ်ၸိူင်ႉပေႃးႁဝ်းၵိၼ်သင်ၼႆ မၼ်း ၵူၼ်းႁဝ်းၼႆႉ မၼ်းၵေႃႈ မိူဝ်ႈၵိၼ်တႄႉ မၼ်းၶႅမ်ႉၵူႈမဵဝ်း ဢၼ်ၶႅမ်ႉမၼ်းလၢႆ မိူဝ်ႈၵိၼ်တႄႉ ၵူၺ်းဝႃႈ မၼ်းၵေႃႈယူႇၼႂ်းတူဝ်ႁဝ်း မၼ်းတေပဵၼ်ဢႃႈ ပွင်ႇၸႂ်ၶဝ် မၼ်းတေပဵၼ်ၵၼ်ႇတေႃးတေႃး မၼ်းတေပဵၼ်ၶီႈ မၼ်းတေပဵၼ်ၶီႈ။ ပေႃးဝႃႈၶီႈႁဝ်းတႄႉ ယူႇဝႆႉၼႂ်းတူဝ်ႁဝ်းႁိုဝ်ႁိုဝ်ၼႆ တေမႃးၶီႈ ယူႇဝႆႉၼႃႇ ယူႇၼႂ်းတူဝ်ႁိုဝ်ၼႆ မၼ်းၸၢင်ႈမေႃၸဵပ်းတွင်ႉ မေႃၵႅၼ်ႇတွင်ႉ ၼၼ်ႉၼႃႇ။ ပေႃးဝႃႈႁဝ်းၸႂ်ႉလႆႈ ဢၼ်မိူဝ်ႈၵိၼ်ၵေႃႈ ပဵၼ်ဢၼ်လီယူႇ ပေႃးၶဝ်ႈၼႂ်းတွင်ႉ မၼ်းတေပဵၼ်ၶီႈ ပေႃးၶီႈၵေႃႈ မၼ်းၵေႃႈတေထၢႆႇ မၼ်ႈမၼ်ႈ ထၢႆႇလႆႈလီလီ ဢွၵ်ႇၵႂႃႇလႆႈလီလီ။ ပေႃးဝႃႈဢၼ်လီၵေႃႈ ဢွၵ်ႇၵႂႃႇႁႂ်ႈဢၼ်လီသႂ်ႇထႅင်ႈ ဢၼ်လီၵေႃႈ ဢွၵ်ႇၵႂႃႇႁႂ်ႈဢၼ်လီၵေႃႈ သႂ်ႇထႅင်ႈ မၼ်းၵေႃႈ တူဝ်ၶီႈႁဝ်းၼႆႉ လီဢမ်ႇႁၢင်ႈ ၼိူဝ်ႉၼင်ႁဝ်း တေၽိဝ်ႁဝ်းၵေႃႈ တေၶႅမ်ႉလီ ၶႃႈတႄႉ တေမၼ်းၵေႃႈ လမ်တေမိူဝ်ႈၵိူတ်ႇၶဝ် ၶဝ်လူးၼေႃႈ။ ဢၼ်ၶႂ်ႈလၢတ်ႈၼႆႉၵေႃႈ ၵူၺ်းၸႃႉ ဢၼ်ၶၢဝ်ႁႂ်ႈလႄႈ လမ်ၵႂႃႇၵေႃႈမီး ဝႃႈၵေႃႈၼႃႇ ၼႃႇ လႆႈၶၢဝ်မိူဝ်ႈလႂ် တေမႃး ဝိၵႂႃႇ ဝိၵႂႃႇၵေႃႈလွႆးၼႃႇ ယွၼ်ႉပဵၼ် မၼ်းၵေႃႈပဵၼ်ၸိူင်ႉၼႆ ၵေႃႈဢွၵ်ႇသိဝ် ၵေႃႈဢွၵ်ႇၽႃႈၼႃႇ မၼ်းယွၼ်ႉပဵၼ် ယွၼ်ႉဢၼ်ၵဝ်ႇႁဝ်းဢမ်ႇဢဝ်ဢွၵ်ႇပႅတ်ႈလႄႈ မၼ်းၵေႃႈ ဢွၵ်ႇမႃးပဵၼ်ၸိူင်ႉပုင်ႇၼၼ်ႉၶႃႈ။ ၼႆႉ ပေႃးၸႂ်ႉၵၼ်ၼႆႉ မၼ်းၵေႃႈမီးပၼ်ႁႃၸိူဝ်းၼၼ်ႉ ႁၢႆမူတ်းဢႃႈၶႃႈ ၼေႃႈ။ ၸႂ်ႉလႆႈၶႃႈၼေႃႈ။ ၼႆႉၵေႃႈသမ်ႉ ၼိုင်ႈ ယႃႈသီၶဵဝ်ႈ လႆႈလီၼႃႇ ၶဵဝ်ႈၶိုၼ်ႈ ၶဵဝ်ႈမူၺ်ႈ ၶဵဝ်ႈၸဵပ်း ၵႆႉၵႆႉပဵၼ်ၼႃႇ ၸိူဝ်းၼၼ်ႉတႄႉ ဢၼ်ၼႆႉ ၵႄႈၶႆလႆႈၵမ်းလဵဝ်။ မႃးၼႃႇလႃႈ ဢူဝ်ႈ မႃးၼႃႇၵေႃႈယဝ်ႉ။ ၵမ်းၼႆႉ တေလၢတ်ႈတေလွင်ႈ တႃႇတေႁဵတ်းလႄႈ ၶႃႈသမ်ႉ ပႃးၸႂ်ၶဝ်ႈမႃးၼႂ်း ႁူင်းၵၢၼ်သႅတ်ႉသမ်ႇမွၼ်းၼႆႉလႃႇၼႆ ၶႃႈမီးယိူင်းဢၢၼ်း ဢၼ်ယိင်ႈယႂ်ႇ ၶႂ်ႈႁဵတ်းၵၢၼ်ပၢႆးမၢၵ်ႈမီး သမ်ႉထႅင်ႈသင်ဝႃႈ ၵေႃႈ ၶဝ်ၵေႃႈလႆႈပႃးသူၼ်ၸႂ် ၶႂ်ႈႁဵတ်းၸိူင်ႉၼင်ႇၶႃႈၼႆၵေႃႈလႆႈ ဢမ်ႇၸႂ်ႈဝႃႈႁဵတ်းၶဝ်ႈ ၶႂ်ႈၶဝ်ႈၸိူင်ႉ ဢမ်ႇၸႂ်ႈဝႃႈ ပေႃးမႃးလႆႈၶဝ်ႈၸိူင်ႉၶႃႈၵမ်းလဵဝ်ႁႃႉ ဢမ်ႇၸႂ်ႈၶႃႈၼႃႇ။ ႁဝ်းၶႂ်ႈလဵပ်ႈႁဵၼ်းလၢႆလၢႆၵေႃႈလႆႈ ဢမ်ႇပႆႇတၢပ်ႈလူဝ်ႇၶဝ်ႈ ဢမ်ႇတၢပ်ႈလူဝ်ႇႁဵတ်းၵၢၼ်ၵေႃႈလႆႈ ႁဝ်းလဵပ်ႈႁဵၼ်းလၢႆလၢႆ မႃးလဵပ်ႈႁဵၼ်း မႃးထွမ်ႇတူၺ်းလၢႆလၢႆၵူၺ်း မႃး မိူၼ်ၸိူင်ႉဝႃႈ မႃးလေႉလႃႇၼေႃႈ ဝႃႈၵႃႈမႃးလေႉလႃႇတူၺ်းဢဝ် ပေႃးႁဝ်းသူၼ်ၸႂ် ႁဝ်းၸင်ႇၵွႆႈႁဵတ်း ပေႃးဢမ်ႇသူၼ်ၸႂ်ၵေႃႈ ဢမ်ႇႁဵတ်းၵေႃႈ ဢမ်ႇပဵၼ်သင် ၸိူင်ႉၼႆၶႃႈဢေႃႈ။ ႁဝ်းသပ်းလႅင်းပၼ်ၾရီးၾရီး လၢတ်ႈပၼ်လၢႆလၢႆ ၶဝ်ႈမႃးလေႉလႃႇလႆႈၶႃႈ ဢမ်ႇလႆႈသဵင်ႈၵႃႈသဵင်ႈႁူဝ်သင် မိူဝ်ႈၼႆႉ မႃးလေႉလႃႇလၢႆလၢႆ မႃးလဵပ်ႈႁဵၼ်းတူၺ်းလၢႆလၢႆ ဝႃႈပိူၼ်ႈႁဵတ်းၵၢၼ်ၸိူင်ႉႁိုဝ် ပိူၼ်ႈတေႁႂ်ႈလႆႈငိုၼ်း ငိုၼ်းၼႆႉတေမႃးလၢႆလၢႆ ႁဝ်းတေႁဵတ်းၵၢၼ်သင်လၢႆ ႁႂ်ႈလႆႈငိုၼ်း ပုင်ႇၸိူင်ႉၼႆ ၶဝ်ဝႃႈလႆႈငိုၼ်းၼမ် လႆႈငိုၼ်းၼမ်ၼႆႉ တေႁဵတ်းႁိုဝ်ႁႂ်ႈလႆႈၼႆ ပိူၼ်ႈတေသပ်းလႅင်းၼႄပၼ်သဵင်ႈသဵင်ႈၶႃႈ။ ႁဵတ်းၸိူင်ႉႁိုဝ်လႄႈလႆႈငိုၼ်းၼႆ ၸိူင်ႉၼႆၵေႃႈလႆႈ ပေႃးယဝ်ႉၵေႃႈသမ်ႉ ဢၼ်တီႈ ပေႃးဝႃႈႁဝ်း ၶဝ်ႈမႃးယဝ်ႉၼႆ မၼ်းၵေႃႈ ဢမ်ႇၸႂ်ႈဝႃႈလႆႈသဵင်ႈၵႃႈသဵင်ႈႁႃ သဵင်ႈငိုၼ်းသင်ၶဝ်ႈမႃးၶႃႈလူးၼေႃႈ။ ၵပ်းသိုပ်ႇမႃးလႆႈၶႃႈ ႁၢႆးမႃးတီႈၶႃႈလႆႈၶႃႈ တေၼႄႉၼမ်းပၼ်ႁႂ်ႈၶဝ်ႈ တေပိုတ်ႇပၼ်ၵုမ်ႇႁႂ်ႈထွမ်ႇ ၸိူင်ႉၼႆဢေႃႈ။ ဝႆႉၵေႃႈ ၶဝ်ပေႃးသူၼ်ၸႂ်ၼႃႇ ထႃႈဝႃႈသူၼ်ၸႂ်ၼႆ ဢၼ်ဝႃႈပေႃးၶဝ်မႃးႁဵတ်းၵၢၼ်ၸိူင်ႉၼႆ ႁဝ်းတေပႅတ်ႈၵၢၼ်ႁဝ်းႁႃႉ ႁဝ်းယၢမ်ႈႁဵတ်းၼႃးၵေႃႈ ၼႃးႁဝ်းတေဢမ်ႇလႆႈႁဵတ်းဢဝ်ၼႄႇ ယၢမ်ႈႁဵတ်းသူၼ်ၵေႃႈ သူၼ်ႁဝ်းတေဢမ်ႇလႆႈႁဵတ်းဢဝ်ၼႄႇ ဢမ်ႇတၼ်းႁဵတ်းဢဝ်ယူႇၼႄႇ ဢမ်ႇၸႂ်ႈၶႃႈ တၼ်းႁဵတ်းဢဝ် တူဝ်ၶႃႈႁဵတ်းၼႃးၶႃႈၼၼ်ႉၼႄႇ သူၼ်ၵေႃႈ ၶႃႈႁဵတ်း ႁႆႈၵေႃႈ ၶႃႈႁဵတ်း ၼႃးၵေႃႈ ၶႃႈႁဵတ်းဢႃႈ ၶႃႈတင်းမႃးႁဵတ်းၵၢၼ်ၼၼ်ႉလႆႈယူႇ။ မၼ်းၸႂ်ႈဝႃႈ လႆႈၵၢတ်ႇၵၢၼ်ႁဝ်းၼႃႇ ထၢမ်ဝႃႈ ဝၢင်ႈၵေႃႈ ၵႂႃႇၵိၼ်ၸၢင်ႈပိူၼ်ႈၼႆၵေႃႈ တၼ်းယူႇၶႃႈ ၵိၼ်ၸၢင်ႈပိူၼ်ႈ ၵၢင်ဝၼ်းၶႃႈလူး ၵႂႃႇၶိုၼ်းႁဝ်းႁဵတ်းၵၢၼ်လႆႈ။ ဢေႃႈ ၸိူင်ႉၼႆဢေႃႈ။ မိူၼ်ၸိူင်ႉႁဝ်းတေလေႉလႃႇၵေႃႈ လေႉလႃႇလႆႈ ၵၢင်ဝၼ်းၵေႃႈ ႁဝ်းလေႉလႃႇလႆႈ ၵၢင်ၶိုၼ်းႁဝ်းလေႉလႃႇလႆႈ။ ၵၢင်ဝၼ်းၼႆႉ မၼ်းမီးၶၢဝ်းယၢမ်း ပိူၼ်ႈပိုတ်ႇပၢင်သပ်းလႅင်းၼႆႉ ပၢင်သွၼ်ၼႆႉ 11 မူင်းထိုင် 11 မူင်းၶႂၢႆးထိုင် 12 မူင်းၶႂၢႆး ပေႃးပဵၼ်မိူင်းၼွၵ်ႈႁဝ်း မိူင်းမၢၼ်ႈၼႆႉၼႃႇ။ ပေႃးမိူင်းထႆးၼႆႉ တေမွၵ်ႈ 12 မူင်းထိုင် ဝၢႆးမူင်းၶႃႈယဝ်ႉၼေႃႈ။ မၼ်းတေၵႂႃႇမိူင်းၼၼ်ႉ ၶဝ်ႈမႃးလဵပ်ႈႁဵၼ်းလႆႈၶႃႈ။ မၼ်းၼႃႈလီသူၼ်ၸႂ်ၼႃႇ မိူဝ်ႈၼၼ်ႉ ၶႃႈၵေႃႈ ဢမ်ႇသူၼ်ၸႂ် ဢမ်ႇဢၢၼ်းတေႁဵတ်းၼႃႇၶႃႈ။ တွၼ်ႈၶဝ်လဵပ်ႈႁဵတ်းဢႃႈလႃႈ ထွမ်ႇပိူၼ်ႈၵူၺ်း။ ပေႃးထွမ်ႇဢဝ်ဢၼ်လႂ်ၵေႃႈ မၼ်းၵေႃႈမႅၼ်ႈၸႂ်ႁဝ်းၵူႈလၢႆးလႄႈ ႁဝ်းၵေႃႈ ၶဝ်ႈမႃးႁဵတ်း။ ပေႃးဝႃႈမၼ်းဢမ်ႇမႅၼ်ႈၸႂ်ၵေႃႈ ဢမ်ႇႁဵတ်းၵေႃႈ ဢမ်ႇပဵၼ်သင် ဢမ်ႇမီးၽႂ်ဝႃႈသင်။ မဵဝ်းၼႆႉ ၵၢၼ်ၸိူင်ႉၼႆ မၼ်းဢမ်ႇမီးၽႂ်ၶီႈၼႃႇၽႂ်။ မၼ်းယူႇတီႈတူဝ်ႁဝ်း ၸႂ်ႁဝ်းဝႃႈ ႁဝ်းလူဝ်ႇဢီႈသင် ဢလူဝ်ႇႁဝ်းမီးတီႈလႂ် ပေႃးယဝ်ႉၵေႃႈ ၽႂ်တေပၼ်ႁဝ်းလႆႈ ၸိူင်ႉၼႆၵေႃႈလႆႈ ပိူၼ်ႈတေလၢတ်ႈပၼ်မႃးမူတ်းၶႃႈ။ ႁဝ်းၵေႃႈ ဢမ်ႇၸႂ်ႈၵေႃႉလဵၵ်ႉၶႃႈၼေႃႈ ဢသၢၵ်ႈႁဝ်းၵေႃႈ 10 ပၢႆ ဢမ်ႇၵႃး 20 ပၢႆ ၸမ် 30 ပၢႆယူႇ။ ၸိူင်ႉၼႆၵေႃႈ ႁဝ်းၵေႃႈ ပၢႆးဝူၼ်ႉႁဝ်းမီး ႁဝ်းႁႂ်ႈမၼ်း ႁဝ်းၵေႃႈ ႁဝ်းထွမ်ႇတူၺ်းလၢႆ ဢမ်ႇတၢပ်ႈလူဝ်ႇ မၼ်းဢမ်ႇမီးၽႂ်ပၢင်ႇၶပ်ႉ ဢမ်ႇမီးၽႂ်ၶီႈၼႃႇႁဝ်းႁဵတ်း ၵူၺ်းၵႃႈဝႃႈ ပေႃးဝႃႈ ၵဝ်ၶႂ်ႈႁဵတ်း ၶႃႈၶႂ်ႈႁဵတ်း ၼႆၵေႃႈ ပိူၼ်ႈၵေႃႈမီးလွၵ်းလၢႆး မီးၼႆၵေႃႈ ပိူၼ်ႈတေၼႄႉၼမ်းပၼ်ၵႂႃႇထႅင်ႈ တႃႇတေႁဵတ်းၵၢၼ် ပေႃးဝႃႈဢမ်ႇႁဵတ်းၼႆၵေႃႈ ထွမ်ႇလႆႈၵေႃႈလႆႈ ပိူၼ်ႈတေလၢတ်ႈပၼ်ယူႇ။ ၸိူင်ႉၼႆ မၼ်း ဢေးသျႄးတႃႇၶႃႈ ဢမ်ႇလူဝ်ႇလႆႈၶီၸႂ်မႆႈၸႂ်သင်။ ဢၼ်ၼၼ်ႉ ပဵၼ်ပီႈၼွင်ႉတႆးႁဝ်း တူဝ်လိၵ်ႈတႆးၵေႃႈတႅမ်ႈလႆႈ လိၵ်ႈမၢၼ်ႈၵေႃႈတႅမ်ႈလႆႈ ၵႂၢမ်းတႆးၵေႃႈလၢတ်ႈလႆႈ ၵႂၢမ်းမၢၼ်ႈၵေႃႈလၢတ်ႈလႆႈ မေႃၵႂၢမ်းထႆးလၢတ်ႈ ၵႂၢမ်းထႆးလၢတ်ႈလႆႈၵေႃႈလႆႈထႅင်ႈ။ ဢေႃႈ မၼ်း ပႃႇသၢႆႉပျႃးၼႆႉ မၼ်းၶႅမ်ႉၼႃႇ မၼ်းပဵၼ် ပေႃးၶဝ်ႈၵႂႃႇၼႆႉ မၼ်းလီမိူဝ်ႈတႄႉ လီၵဵဝ်ႇၼႃႇၼႃႇ မၼ်းလီၵဵဝ်ႇ။ တူၺ်းလႄႈ မိူဝ်ႈၼၼ်ႉၶႃႈၼႆႉ ၵႆႉလီၼႃႇ မိူဝ်ႈလဵဝ်ၶႃႈဢမ်ႇလီ ၶႃႈယူႇၼႂ်းပႃႇသၢႆႉပျႃးၼႆႉတႄႉ ၶႃႈဢမ်ႇၵႂႃႇလီၽႂ် မၼ်းလီၵဵဝ်ႇဢႃႈ မၼ်းလီၵဵဝ်ႇ ၸိူင်ႉၼၼ်ဢေႃႈ ၼေႃႈ။ ပေႃးဝႃႈသူၼ်ၸႂ်ၼႆၵေႃႈ ႁႂ်ႈမႃးတီႈၶႃႈၼႃႇ ႁႂ်ႈမႃးတီႈၶႃႈ ၶႃႈတေဢဝ်ၶဝ်ႈၵုမ်ႇမၼ်း ပေႃးယဝ်ႉၵေႃႈ ႁဝ်းၵေႃႈၶဝ်ႈထွမ်ႇပႃႇသၢႆႉပျႃးၸွမ်းၵၼ်ၼေႃႈ။ မႂ်ႇသုင်ၶႃႈ ပွင်ႇၸႂ်ၶႃႈ ဢၼ်ၶႃႈလၢတ်ႈၼႆႉၼေႃႈ ႁႂ်ႈမႃးလႆႈၶႃႈ ႁႂ်ႈမႃးလႆႈၶႃႈ 24 ၼႃႇရီၶႃႈ။ ယူႇ ဝႃႈယူႇမိူင်းလႂ်ၵေႃႈလႆႈၶႃႈ လႆႈမူတ်းမူတ်းဢႃႈ။ မၼ်းပဵၼ်ၵၢၼ်ၼႃႇ မၼ်းဢမ်ႇၸႂ်ႈ ၵဝ်ဢမ်ႇၸႂ်ႈယူႇမိူင်းသူလူး ၵဝ်တေၸၢင်ႈသွၼ် မၼ်းဢမ်ႇၸႂ်ႈၶႃႈ။ မၼ်းယူႇတီႈလႂ်ၵေႃႈသွၼ်လႆႈၶႃႈ။ မၼ်းပဵၼ်ၵၢၼ်ဢွၼ်ႊလၢႆႊၶႃႈလူး မၼ်းပဵၼ်သွၼ်ႁႂ်ႈမီးၽူင်းလုၵ်ႈလဵဝ်ဝႆႉ ၽူင်းႁူၺ်ႇလဵဝ်ဝႆႉ ႁဝ်းသွၼ်လႆႈမူတ်းမူတ်း သွၼ်လႆႈၵူႈၶိင်ႇ။ ပေႃးႁဝ်းတၼ်း ပေႃးဢမ်ႇတၼ်းၵေႃႈ ၸိူင်ႉၶႃႈဝႃႈၼႃႇ တၼ်းၶိင်ႇလႂ်ၵေႃႈ ႁဝ်းသွၼ်ၶိင်ႇၼၼ်ႉ ႁဝ်းဢမ်ႇတၼ်းၵေႃႈ ဢမ်ႇပဵၼ်သင် မၼ်းဢမ်ႇတၼ်းလူဝ်ႇပႅတ်ႈၵၢၼ်ပႅတ်ႈငၢၼ်း ႁဝ်းလႆႈႁဵတ်း ၸိူင်ႉၼႆဢေႃႈ။ သင်ဝႃႈႁဝ်းႁဵတ်းဢွၵ်ႇမႃးလႄႈ ၼႂ်းၵၢၼ်ၵဝ်ႇႁဝ်း ဢမ်ႇပေႃးဢွၼ်ၵေႃႈ ႁဝ်းပႅတ်ႈလႆႈႁဵတ်းဢၼ်ၼႆႉၵေႃႈ သိုပ်ႇသိုပ်ႇတင်းလုမ်းၵေႃႈလႆႈထႅင်ႈဢေႃႈ ၸိူင်ႉၼႆၼႃႇ ၼေႃႈ။